ပိုၼ်းၸဝ်ႈရႁၢၼ်းတိၵ်ႉတႃႉ လၢႆးယွၼ်းသူးႁႂ်ႈလႆႈၽွၼ်းလီၵုသူဝ်ႇဢၼ်သုင်တီႈသုတ်း။ ၸဝ်ႈရႁၢၼ်းတိၵ်ႉတႃႉ ဢၼ်ပဵၼ်တူဝ်တူႇတူဝ်ၼဝ်ႈ တေႁူၼ်ၵႂႃႇတူၺ်းၶိုၼ်းဝႃႈ မၼ်းၸဝ်ႈယၢမ်ႈႁဵတ်းဝူတ်ႈၵၢၼ်ႇဝႆႉသင်မႃး ၸင်ႇလႆႈမႃးပဵၼ်တူဝ်တူႇတူဝ်ၼဝ်ႈမိူၼ်ၼႆ။ မီးယူႇဝၼ်းၼိုင်ႈ ၽြႃးပဵၼ်ၸဝ်ႈႁဝ်း လႆႈဢဝ်တႃၶႄႇၶမ်းသေ တူၺ်းၶိုၼ်းတီႈသၸ်ႉၸဝလႃႇ ၸိုင်ႈတိူင်းမိူင်းၵူၼ်းၼႆႉ ၵူၺ်းတူၺ်းၵႂႃႇတူၺ်းမႃး ၽူႈလႂ်ထုၵ်ႇလႆႈဢသွတ်ႈတြႃး မိူဝ်ႈဝၼ်းမိူဝ်ႈၼႆႉ ပေႃးၼႆ ၵႂႃႇႁၼ်မႅၼ်ႈတိၵ်ႉတႃႉရႁၢၼ်း ထုၵ်ႇလီလႆႈဢသွတ်ႈတြႃးဝၼ်းမိူဝ်ႈၼႆႉ။ ၽြႃးပဵၼ်ၸဝ်ႈ ၸင်ႇၸႂ်ႉၸဝ်ႈရႁၢၼ်း တူမ်ႈၼမ်ႉဢုၼ်ႇမႆႈလီငၢမ်းငၢမ်း ယဝ်ႉသုၵ်ႈတူဝ်။ တူဝ်ၵူဝ်တႅင်ႇ ၽြႃးပဵၼ်ၸဝ်ႈ ဢွၼ်ၵႂႃႇယုၵ်ႉဢဝ်တူဝ်တိၵ်ႉတႃႉရႁၢၼ်းၼၼ်ႉ ဢွၵ်ႇမႃးတီႈၵျွင်းၸၢၼ်းၼၼ်ႉ မႃးလႅၵ်ႈသၢင်ႇၵၢၼ်းမၼ်းၸဝ်ႈ။ ပေႃးၼႆၸိုင် လုမ်းလႃး လႄႈ လုပ်ႇမၼ်းၸဝ်ႈရႁၢၼ်းတိၵ်ႉတႃႉၵေႃႈ ႁၵ်းၵွပ်ႉၵွပ်ႉၵႅပ်ႉၵႅပ်ႉ ဝႃႈၼႆ။ ၵွပ်ႈပိူဝ်ႈသင်လႃႇၼႆ ၵွပ်ႈပိူဝ်ႈလႆႈႁဵတ်းမႅၼ်ႈ ဢတိတ်ႈဝၼ်းလင် လႄႈ ငရၢႆးၼႆႉ ပေႃးႁဝ်းတၢႆယဝ်ႉ ႁဝ်းၸင်ႇၵွႆႈၵႂႃႇၶၢမ်ႇဝိပႃႇၵဝူတ်ႈၼႆႉ။ ႁဝ်းယူႇတီႈၼႂ်းမိူင်းၵူၼ်းၵေႃႈ တေလႆႈၶၢမ်ႇယဝ်ႉ ၵႃႈဝူတ်ႈၵၢမ်ႇႁဝ်းပႆႇပေႇ တေလႆႈၵူမ်ႈၶေႃးၶၢမ်ႇတိၵ်းတိၵ်းၼႆယဝ်ႉ။ ၵူႈၵေႃႉတင်းမူတ်း ဢမ်ႇဝႃႈၽႂ် ယွၼ်ႉတိၵ်ႉတႃႉရႁၢၼ်းၼၼ်ႉ ၵွပ်ႈပိူဝ်ႈလႆႈႁဵတ်းဝႆႉ ဝူတ်ႈၵၢမ်ႇဝၼ်းလင် ဢၵုသူဝ်ႇဢမ်ႇလီ ၸင်ႇလႆႈမႃးပဵၼ်တူဝ်တူႇတူဝ်ၼဝ်ႈ လႄႈ ဢမ်ႇၵႃး လုပ်ႇပၢႆႁၵ်း မေႃးၵွပ်ႉၵွပ်ႉၵႅပ်ႉၵႅပ်ႉဝႆႉသေၵွၼ်ႇ။ ယၢမ်းၼၼ်ႉ ၽြႃးပဵၼ်ၸဝ်ႈ ၸင်ႇဢဝ်ၼမ်ႉသုၵ်ႈသီပၼ်ၸဝ်ႈသေ ၶိုၼ်းဝႆႈသၢင်ႇၵၢၼ်း လႄႈ ၸင်ႇၶိုၼ်းဢဝ်မိူဝ်းဝၢင်းတီႈဢွင်ႈၵဝ်ႇမၼ်းၸဝ်ႈယဝ်ႉ။ ယၢမ်းၼၼ်ႉ ၽြႃးပဵၼ်ၸဝ်ႈ လႆႈပၼ်သတိတိၵ်ႉတႃႉရႁၢၼ်း ဢၼ်ပဵၼ်ယုၵ်ႈၼၢမ်ႇႁႃႈပႃး ဢဝ်ႁူဝ်တေႃႇတိၼ် ႁႃတူၺ်းၼမ်ႉတွၼ်းလွၼ်ႉၵႅၼ်မၼ်းၵေႃႈ ဢမ်ႇမီးသင်။ ပေႃးဢမ်ႇမီးတြႃး ယိင်ႈၶႅၼ်းယၢပ်ႇယဝ်ႉ မီးဢၢႆသုမ်ႈၵူၺ်း။ ၽြႃးပဵၼ်ၸဝ်ႈ ၸင်ႇၶိုၼ်းပၼ်ၽၢင်ႉၸဝ်ႈရႁၢၼ်းတိၵ်ႉတႃႉ။ ၸဝ်ႈရႁၢၼ်းတိၵ်ႉတႃႉ ဢဝ်ၶဝ်ႈဢူၵ်းၶဝ်ႈၸႂ်မၼ်းၵႂႃႇ လီလီငၢမ်းငၢမ်း။ ပေႃးၼႆၸိုင် ၵမ်းၼိုင်ႈၵူၺ်း ဢဝ်တင်းသတိတြႃးသေ တူၺ်းယူႇၵႃႈၼၼ်ႈ တူၵ်းပဵၼ်သီႇမၢၵ်ႈသီႇၽူဝ်ႇ လႆႈပဵၼ်ၸဝ်ႈရႁၢၼ်းတႃႇၵႂႃႇယဝ်ႉ။ ပိူၼ်ႈတေလႆႈထွမ်ႇတြႃးၵမ်းၼိုင်ႈၵူၺ်းၵေႃႈ ပေႃးလႆႈဢသွတ်ႈတြႃးၵႂႃႇ။ ဝၢႆးသေမၼ်းၸဝ်ႈလႆႈတြႃးၵႂႃႇယဝ်ႉ လိုၼ်းမႃးၵေႃႈ ဢဝ်ၼိၵ်ႈပၢၼ်ႇၵမ်းလဵဝ်။ ၽြႃးပဵၼ်ၸဝ်ႈဝႆႉလမ်ႇလွင်ႈတႃႇၸဝ်ႈရႁၢၼ်းတိၵ်ႉတႃႉ လုမ်းလႃးသၢင်းၵဵဝ်ႇၶၢပ်ႈတူဝ်မၼ်းၸဝ်ႈ ယဝ်ႉသေ လိုၼ်းမႃးဢဝ်ထၢတ်ႈတူဝ်မၼ်းၸဝ်ႈ မႃးႁဵတ်းသၢင်ႈပဵၼ်ၸေႇတီႇၵွင်းမူးဝႆႉလီငၢမ်း။ လႄႈ ယၢမ်းၼၼ်ႉ ၸဝ်ႈရႁၢၼ်းတင်းလၢႆ ၸင်ႇဢွၼ်ၵၼ်ဢၢမ်းတႄႉဢၢမ်းဝႃႈ ဝႃႈပဵၼ်သင် ၽြႃးပဵၼ်ၸဝ်ႈႁဝ်း ပေႉဝႆႉၸဝ်ႈရႁၢၼ်းတိၵ်ႉတႃႉ လမ်ႇလွင်ႈတႄႉတႄႉ လႄႈ တေမီးလွင်ႈတၢင်းၸိူင်ႉႁိုဝ်ၼေႃ။ ၸဝ်ႈရႁၢၼ်းတင်းလၢႆ ပႃးၵၼ်ဢၢမ်းတႄႉတႄႉ မိူၼ်ၼင်ႇၸဝ်ႈရႁၢၼ်းတိၵ်ႉတႃႉ တူဝ်တူႇတူဝ်ၼဝ်ႈ ၽြႃးပဵၼ်ၸဝ်ႈႁဝ်း ပေႉဝႆႉလမ်ႇလွင်ႈတၢၼ်ႇၼႆႉၼေႃ။ ယၢမ်းၼၼ်ႉ ၽြႃးပဵၼ်ၸဝ်ႈ ၸင်ႇႁေႃးၼႄၶိုၼ်း ၸဝ်ႈရႁၢၼ်းတင်းမူတ်းတင်းသဵင်ႈဝႃႈ ပဵၼ်သင် ၸဝ်ႈရႁၢၼ်းတိၵ်ႉတႃႉ လႆႈမႃးၵိူတ်ႇပဵၼ်တူဝ်တူႇတူဝ်ၼဝ်ႈ ပေႃးဢမ်ႇလီတူၺ်းလီၸမ်။ မိူဝ်ႈၸၢတ်ႈၵွၼ်ႇဝၼ်းလင် မီးယူႇၸၢတ်ႈၼိုင်ႈ ဢၼ်ပႆႇလႆႈမႃးၵိူတ်ႇပဵၼ်လုၵ်ႈၸၢႆးသထေး မိူင်းသဝတ်ႉထိၼႆႉ လႆႈၵိူတ်ႇပဵၼ်ၵူၼ်းႁၢႆႉ ၶိင်းမူၵ်ႉသူဝ်းလူင် ယူႇၼႂ်းထိူၼ်ႇ လႄႈ ပေႃးၽႃႉပၢင်ႇမိူင်းလႅင်းမႃး ဢဝ်တင်းၵွင်ႈၵၢင်ႇ လႅဝ်း ႁွၵ်ႇ လၢပ်ႇသေ ၶဝ်ႈထိူၼ်ႇၵႂႃႇႁႃတူဝ်ထိူၼ်ႇယူႇယဝ်ႉ။ ၵၢၼ်လီၵုသူဝ်ႇတြႃးဢၼ်ဝႃႈၼၼ်ႉ ဢမ်ႇယၢမ်ႈဝူၼ်ႉထိုင်သေပွၵ်ႈ။ ၵူၺ်းၶဝ်ၵေႃႈ ႁႃတူဝ်ထိူၼ်ႇၵူႈလွင်ႈ ဢၼ်လႆႈဢဝ်ဢသၢၵ်ႈပိူၼ်ႈတၢႆၵူႈဝၼ်း မိၵ်ႉသႃႇဢႃႇၸီႇဝႃႉ ႁႃလဵင်ႉဢသၢၵ်ႈဢမ်ႇၸွမ်းတြႃးၼၼ်ႉယဝ်ႉ။ လႆႈႁဵတ်းမႃးၶၢဝ်းႁိုင်ယဝ်ႉ။ ပေႃးႁႃၼူၵ်ႉလႆႈမႃး မိူဝ်ႈပႆႇလႆႈၵႂႃႇၶၢႆၼၼ်ႉၵေႃႈ ႁၵ်းပိၵ်ႇမၼ်းသေပွႆႇဝႆႉ လႄႈ ဢဝ်တူဝ်ၸႂ်ပိူၼ်ႈတၢႆမႃးၵူႈဝၼ်း ႁႃလဵင်ႉတူဝ်ၵဝ်ႇ ၶိင်းမူၵ်ႉသူဝ်းၵေႃႉၼၼ်ႉ လႄႈ မီးယူႇဝၼ်းၼိုင်ႈ ပေႃးၼႆၸိုင် မီးၸဝ်ႈရႁၢၼ်းတႃႇပႃးၼိုင်ႈ ပႃးတင်းသီႇပိတ်ႉသေ ၸေႃႉမႃးတၢင်းပၢၵ်ႇၼႃႈႁိူၼ်းမၼ်းၸဝ်ႈ။ ၶိင်းမူၵ်ႉသူဝ်းၵေႃႉၼၼ်ႉ သမ်ႉမီးတင်းၸေႇတၼႃႇၸႂ်သတ်ႉထႃႇ ဢၼ်တဵမ်ထူၼ်ႈသေယဝ်ႉ ၶႂ်ႈလူႇတၢၼ်းၶဝ်ႈသွမ်းဝၼ်း တီႈၸဝ်ႈရႁၢၼ်းတႃႇပႃးၼၼ်ႉ။ ၶိင်းမူၵ်ႉသူဝ်း ၸင်ႇလၢတ်ႈဝႃႈ တႄႇၸဵမ်မိူဝ်ႈၵိူတ်ႇပဵၼ်ၵူၼ်းမႃးၼႆႉ ၵၢၼ်တႃႇၼလွင်ႈလီဢၼ်ဝႃႈၼၼ်ႉ ပႆႇလႆႈႁဵတ်းသင်။ ၶၢဝ်းယၢမ်းပဵၼ်ၵူၼ်းမႃးတင်းၵႃႈၼႆႉ သိၼ်ထမ်းၵေႃႈ ဢမ်ႇယၢမ်ႈလႆႈၶၢမ်ႇ၊ ၽႃႇဝၼႃႇ ၵၢၼ်ၵမ်ႇမထၢၼ်းတြႃး ၼိုင်ႈၶႅၼ်းဝႆႉၵႆလႃႈ။ တႃႇမိူဝ်ႈၼႆႉ ၵဝ်ၶႃႈတေဝႆႉၸႂ်လီၸႂ်မျၢတ်ႈ၊ ၶဝ်ႈၽၵ်းဢၼ်ၵဝ်ၶႃႈလႆႈႁဵတ်း တႃႇၵဝ်ၶႃႈၵိၼ်ၼၼ်ႉ ၵဝ်ၶႃႈတေဢမ်ႇၵိၼ်ယဝ်ႉ။ ၵဝ်တေဢဝ်ၵႂႃႇလူႇတၢၼ်းၵႃႈတီႈၸဝ်ႈရႁၢၼ်းသေၵွၼ်ႇ။ လွင်ႈဝႆႉၸႂ်လီ မီးမႅတ်ႉတႃႇသေ လူႇတၢၼ်း လႄႈ ယဝ်ႉ ယွင်ႈယွၼ်းသူးမူႇသူဝ်းၵေႃႉၼၼ်ႉဝႃႈႁိုဝ်။ မူႇသူဝ်းၵေႃႉၼၼ်ႉ ယွၼ်းသူးဝႃႈ ၸဝ်ႈႁဝ်းတီႈၶႃႈ ၼင်ႇၶႃႈဢၼ်ၵဝ်ၶႃႈလႆႈလူႇၶဝ်ႈၼမ်ႉသွမ်းပၢၼ်း ဝၼ်းမိူဝ်ႈၼႆႉပေႃးၼႆၸိုင် ဝၼ်းလိုၼ်းမိူဝ်းၼႃႈမႃးပေႃးၼႆ တြႃးဢၼ်ၸဝ်ႈႁဝ်းႁူႉႁၼ်ထိုင်ၼၼ်ႉ ယွၼ်းႁႂ်ႈၵဝ်ၶႃႈႁူႉႁၼ်ထိုင်သေၵမ်း။ မူႇသူဝ်းၵေႃႉၼႆႉ မေႃယွၼ်းသူးတႄႉတႄႉ။ လွင်ႈယွၼ်းသူးၼႆႉ လမ်ႇလွင်ႈတႄႉ ယူႇတီႈႁဝ်းလိူၵ်ႈဢဝ်။ တီႈၼႆႈ သင်ႁဝ်းယွၼ်းဝႃႈ ယွၼ်းႁႂ်ႈၶႅမ်ႉၶႄႇမိူင်းၵူၼ်း ၶႅမ်ႉၶႄႇမိူင်းၽီ ဝႃႈၼႆၸိုင် မိူၼ်ၵၼ်တင်းႁဝ်းယွၼ်းႁႂ်ႈလႆႈၶၼ်ႇထႃႇထႅင်ႈ ယွၼ်းၵိူတ်ႇထႅင်ႈ ယွၼ်းထဝ်ႈထႅင်ႈ တၢႆထႅင်ႈ မိူၼ်ၵၼ် ဢၼ်ယွၼ်းသူးၼင်ႇၼၼ်ၵူၺ်း။ လႄႈ မူႇသူဝ်းၵေႃႉၼၼ်ႉ ယွၼ်းႁႂ်ႈလႆႈတြႃးဢၼ်လဵဝ်သေ ဝၢႆးသေ မူႇသူဝ်းၵေႃႉၼၼ်ႉ လႆႈလူႇၶဝ်ႈၼမ်ႉသွမ်းပၢၼ်း ယူႇၵႂႃႇလႆႈတင်းႁိုင်သေ လိုၼ်းသုတ်း လႆႈၵႂႃႇတူၵ်းငရၢႆး။ လႆႈလူႇၶဝ်ႈၼမ်ႉသွမ်းပၢၼ်းသေ လႆႈတူၵ်းငရၢႆးတႄႉ ဢမ်ႇၸႂ်ႈၶႃႈ။ ယွၼ်ႉလႆႈႁဵတ်းမႅၼ်ႈ ဢပျၢတ်ႈဢၵုသူဝ်ႇ ဢၼ်လႆႈၶႃႈတူဝ်ၸႂ်တင်းၼမ် ၸင်ႇလႆႈၵႂႃႇတူၵ်းငရၢႆး။ ဝၢႆးသေလႆႈသၢႆႈဝူတ်ႈၵၢမ်ႇ တီႈမိူင်းငရၢႆးယဝ်ႉ ၸင်ႇၶိုၼ်းမႃးၵိူတ်ႇမိူင်းၵူၼ်း လႆႈမႃးၵိူတ်ႇပဵၼ်လုၵ်ႈၸၢႆးသထေး မိူင်းသႃႇဝတ်ႉထိ မီးၸိုဝ်ႈဝႃႈ ၸၢႆးတိတ်ႉတ။ ၵွပ်ႈသင်လႄႈ လႆႈမႃးၵိူတ်ႇပဵၼ်လုၵ်ႈၸၢႆးသထေး ဝႃႈၼႆၸိုင် ၵွပ်ႈပိူဝ်ႈလႆႈလူႇၶဝ်ႈၼမ်ႉသွမ်းဝၼ်း တီႈၸဝ်ႈရႁၼ်းတႃႇဝၼ်းၼၼ်ႉ ဢၵျူဝ်းၽွၼ်းလီ ၸင်ႇလႆႈမႃးၵိူတ်ႇပဵၼ်လုၵ်ႈၸၢႆးသထေး။ လႄႈ ဢၵျူဝ်းၽွၼ်းလီ ယူႇတီႈၸေႇတၼႃႇ။ သင်ႁဝ်းမီးၸေႇတၼႃႇလီလႄႈ လူႇၵေႃႈ တေမီးၽွၼ်းလီယႂ်ႇတႄႉတႄႉ။ လႄႈ ၼႂ်းပၢၼ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ လႆႈၵႂႃႇႁေႃးတြႃးပၼ်တီႈၵျွင်းသေ တိတ်ႉတ လႆႈမိူဝ်းထွမ်ႇတြႃးၸွမ်းၵူႈၶမ်ႈ ၸွမ်းလူၺ်ႈၽွၼ်းၵၢမ်ႇၵုသူဝ်ႇ ဢၼ်လႆႈႁဵတ်းမႃး ထွမ်ႇမႃးထိုင်သၢမ်ၶမ်ႈသေ ဢမ်ႇယွမ်းပွၵ်ႈမိူဝ်းၶိုၼ်းႁိူၼ်းၼၼ်ႉယဝ်ႉ။ မၼ်းၸဝ်ႈလၢတ်ႈဝႃႈ ၶႂ်ႈၶၢမ်ႇပဵၼ်သင်ႇၶႃႇ ၸဝ်ႈဝႃႈၼႆသေ ၵေႃႉပဵၼ်ပေႃႈမႄႈဢမ်ႇယွမ်း ယွၼ်ႉမီးလုၵ်ႈၸၢႆးၵေႃႉလဵဝ်ဝႃႈၼႆယဝ်ႉ။ ဢုၵ်ႉၸႃႇငိုၼ်းၶမ်းႁဝ်း တေပၼ်ၽႂ်မႃးၸၢမ်ႇလုၵ်ႈ။ လုၵ်ႈၸၢႆးဢမ်ႇၶဝ်ႈၸႂ်သင်သေ ဢမ်ႇယွမ်းပွၵ်ႈမိူဝ်းၶိုၼ်းၼၼ်ႉယဝ်ႉ။ လုၵ်ႈၸၢႆးလၢတ်ႈဝႃႈ ပေႃးဢမ်ႇပၼ်ၶၢမ်ႇပဵၼ်သင်ႇၶႃႇ တေဢမ်ႇၵိၼ်ၶဝ်ႈဝႃႈၼႆသေ ဢမ်ႇၵိၼ်ၶဝ်ႈ။ လူၺ်ႈပေႃႈမႄႈမီးၸႂ်ႁၵ်ႉဢီးလူလုၵ်ႈၸၢႆးယႂ်ႇၼမ်သေၵေႃႈ လႆႈပၼ်ၶၢမ်ႇပဵၼ်သၢင်ႇ။ ဝၢႆးသေလႆႈၶၢမ်ႇပဵၼ်သၢင်ႇယဝ်ႉၵေႃႈ ၵေႃႉယႂ်ႇမႃး ယႂ်ႇပဵၼ်ၸဝ်ႈရႁၢၼ်းတိတ်ႉတ ဢမ်ႇဝူၼ်ႉတႃႇတေထၢၵ်ႈ လႄႈ ယင်းမီးတၢင်းၶတ်းၸႂ်တႃႇတေၵျၢင်ႉၵမ်တြႃးၵႂႃႇတၢင်းၼႃႈ။ ယွၼ်ႉဢသၢၵ်ႈၵေႃႈယႂ်ႇမႃး ၸင်ႇလႆႈဢၶႂၢင်ႉၽြႃးပဵၼ်ၸဝ်ႈသေ ၵႂႃႇၶတ်းၸႂ်ၵျၢင်ႉၵမ်တြႃးယူႇတႄႉတႄႉ။ လႄႈ ဝၼ်းယၢဝ်းၶၢဝ်းႁိုင်မႃး ၸင်ႇႁွင်ႉဝႃႈ ၸဝ်ႈရႁၢၼ်းတိတ်ႉတ။ လိုၼ်းလၢႆးဝၢႆးမႃး ၸင်ႇလႆႈၶၢမ်ႇဢပျၢတ်ႈဢၵုသူဝ်ႇ ဢၼ်လႆႈႁဵတ်းမႃး ယေႃးၵႃႇၸင်ႇပဵၼ်မႃးၸွမ်းတူဝ် မၼ်းၸဝ်ႈပဵၼ်ၸဵပ်းသႅပ်ႇ လႄႈ မိူဝ်ႈတႄႇဢမ်ႇယႂ်ႇသေတႃႉ တၼ်းမဵတ်ႉငႃးၵူၺ်း။ ၵူၺ်းၵႃႈ ဢမ်ႇယႂ်ႇၵေႃႈ ၼိုင်ႈဝၼ်းၵေႃႈ တိူဝ်းမႃးၼိုင်ႈဢိတ်း လႄႈ ၽႄႈၸွတ်ႇၵႂႃႇတင်းတူဝ် လႄႈ မဵတ်ႉမၼ်းၵေႃႈ ယႂ်ႇမႃး တၼ်းမဵတ်ႉမၢၵ်ႇၽႃႈမႃး။ ဝၼ်းႁိုင်မႃး တိတ်ႉတရႁၢၼ်းၵေႃႈ လႆႈပဵၼ်ဢၼႃႇယေႃးၵႃႇ ဢၼ်ၸပ်းၽႄႈၸွတ်ႇၵႂႃႇတင်းတူဝ် တင်းမူတ်းတင်းသဵင်ႈ ထိုင်တီႈယႃပေႃးဢမ်ႇလႆႈ လုပ်ႇမၼ်းၸဝ်ႈၵေႃႈ လႆႈႁၵ်းၵွပ်ႉၵွပ်ႉၵႅပ်ႉၵႅပ်ႉယဝ်ႉ မိူၼ်ဢၼ်လၢတ်ႈၵႂႃႇမိူဝ်ႈၵႆႈၼႆႉယဝ်ႉ။ ဢေႃႈၶႃႈ ၼႆႉၵေႃႈပဵၼ်ပိုၼ်းၸဝ်ႈရႁၢၼ်းတိတ်ႉတ ႁဵတ်းလွင်ႈလီၵေႃႈတေလႆႈၸၢမ်ႇ ႁဵတ်းလွင်ႈဢၵုသူဝ်ႇၵေႃႈတေလႆႈၶၢမ်ႇ။ ပေႃးၵျၢင်ႉၵမ်ၸွမ်းတြႃး ဢၼ်မၢၼ်ႇမႅၼ်ႈၵေႃႈ တေႁူႉႁၼ်တြႃးလႄႈ ဢွၵ်ႇပူၼ်ႉလွတ်ႈလႆႈယူႇ။ သင်ႁၼ်ဝႃႈ ဝီႇတီႇဢူဝ်ႇၼႆႉ မီးၽွၼ်းလီၼႆ ယွၼ်းႁႂ်ႈပီႈၼွင်ႉၶဝ် ယႃႇလိုမ်း ၵူတ်းလၢႆႉ ၵူတ်းသပ်ႉသၶရၢႆႉ ၵူတ်းတိတ်းတၢမ်း ပၼ်ၶျွင်ႈယူႇထုပ်ႉၶႃႈသေၵမ်း။ မႂ်ႇသုင်ၶႃႈ။